ၵိၼ်မၢၵ်ႇမဝ်ၶႃႈ ၵူႈၵေႃႉ ၼႆႉၶႃႈ။ ဝၢၼ်ၼမ်။ ဝၼ်းၼၼ်ႉ တီႈၼွင်ႉဢွမ်ၵိၼ်လူင်းၵႂႃႇၶႃႈၼႃႇ ဝႃႈပိူၼ်ႈမီးၶၢႆၵႃႈလႂ်ၼႆၶႃႈၼႃႇ။ ဢၼ်ၼႆႉ ၼွင်ႉဢွမ်ၵေႃႈသိုဝ်ႉတီႈၵူၼ်းထႆးၶဝ် ၶဵၼ်လူတ်ႉႁႂ်ႈၶၢႆၸွမ်းတၢင်းၼၼ်ႉၶႃႈၼႃႇ တီႈပိူၼ်ႈ ပႅပ်ႇပိူၼ်ႈၶၢႆမၢၵ်ႇမူင်ႈ ဢႅပ်ႉပိူဝ်ႇ ဝႃႈၸိူင်ႉၼႆၶႃႈၼႃႇ။ ၼွင်ႉဢွမ်တေၵႂႃႇသိုဝ်ႉၸွမ်းၸိူင်ႉၼၼ်ၶႃႈၼႃႇ။ ၼွင်ႉဢွမ်ႁၼ်ၶဝ်ၶၢႆဝႆႉလႄႈ ၼွင်ႉဢွမ်ၵေႃႈၵႂႃႇသိုဝ်ႉၶႃႈၼႃႇ။ ဝၢၼ် ႁဵတ်းၵၢၼ်ႁိုဝ်ႁိုဝ်မႃး ၵိၼ်ဝၢၼ်ထူၼ်ႈၶႃႈ။ ဢၼ်ၼႆႉ 25 ဝၢတ်ႇၼႃႇ ၵူႈၵေႃႉ။ ဝၢၼ်ၼႃႇၶႃႈ။